မႂ်ႇသုင်ၶႃႈၵူႈၵေႃႉ။ မိူဝ်ႈၼႆႉၵေႃႈ ပဵၼ်ၶလိပ်ႉဢၼ်တီႈၵႂႃႇလႄႇႁူဝ်ႁိၼ်ၶႃႈၼႃႈ။ ၶလိပ်ႉဢၼ်ၼႆႉ ပဵၼ်မိူဝ်ႈႁဝ်းၵႂႃႇလႄႇသူၼ်သတ်းၶႃႈၼႃႈ။ သူၼ်သတ်းဢၼ်ၼႆႉ ပေႃးဢသၢၵ်ႈလႆႈ 60 ၶိုၼ်ႈၼေႃႈ တေဢမ်ႇလႆႈၶဵင်ႇၵႃႈမၼ်းၶႃႈဝႃႈၼႆ။ တွၼ်ႈတႃႇၵူၼ်းထႆးၶႃႈၼႃႈ ပေႃးဢသၢၵ်ႈလႆႈ 60 ၵေႃႈ တေဢမ်ႇၶဵင်ႇၵႃႈမၼ်းၼႃႈ။ ၼူၵ်ႉၶၢင်ႇၵေႃႈဢမ်ႇႁူႉၶႃႈၼေႃႈ လီႁၵ်ႉပီႈၸႂ်ယဝ်ႉၶႃႈ။ မိူင်းႁဝ်းတႄႉ ဢမ်ႇမီးၶႃႈယူႇၼေႃႈ ဢမ်ႇယၢမ်ႈႁၼ် မႃႉလၢႆးသေ မႃႉလၢႆးၵေႃႈ ႁၼ်တႄႇၼႂ်းၸႃႇဢုၵ်ႉၵူၺ်းၶႃႈၼေႃႈ မိူဝ်ႈၵေႃႈလဵၵ်ႉၼႆႉ ႁၼ်ၼႂ်းၸႃႇဢုၵ်ႉ မႃႉလၢႆး။ မၼ်းပဵၼ်သတ်းတီႈဢၼ်မိူင်းႁဝ်းဢမ်ႇမီးၶႃႈလူးၼေႃႈ။ ႁိုင်ၼၼ်ႉၼၼ်ႉ ႁၼ်ၼိုင်ႈပွၵ်ႈၵေႃႈ ဢေႃႈ ႁၢင်ႈလီယဝ်ႉ ႁၢင်ႈလီတႄႉယဝ်ႉၶႃႈ။ မိူဝ်ႈႁဝ်းမႃး ယၢမ်းမိူဝ်ႈ 2 မူင်းၼႆႉၶႃႈၼႃႈ လႅတ်ႈမႆႈဝႆႉၼင်ႇၵဝ်ႇ။ မႄႈသိူဝ်ႇဢိတ်း သိူဝ်ႇတီႈဢၼ် သူဝ်ႇပႃႇ မၼ်းတေၵႆႉၵႆႉႁူတ်းၶိုၼ်ႈတၢင်းလိူဝ်တီႈၶႃႈၼႃႈ။ ဢၼ်ၼႆႉၶႃႈၼႆႉ ပဵၼ်တူဝ်သင်ၵေႃႈဢမ်ႇႁူႉ ၸွင်ႇမီးၽႂ်ႁူႉၸၵ်း။ တေဝႃႈပဵၼ်ႁၢၼ်ၼႆၵေႃႈဢမ်ႇၸႂ်ႈ၊ တေဝႃႈပဵၼ်ၼူၵ်ႉယၢင်းၼႆၵေႃႈဢမ်ႇၸႂ်ႈ။ တေထၢမ်လူၺ်ႈၸဝ်ႈၶွင်ၵူၼ်းဢၼ်လုမ်းလႃးၶဝ်ၶႃႈၼၼ်ႉ ၶဝ်ဝႃႈ ၸွင်ႇမိၼ်လႆႈ ဢမ်ႇမိၼ်လႆႈ ၶဝ်ဝႃႈၼႃႈ။ ၸွင်ႇမီးၽႂ်ႁူႉၸၵ်းၶႃႈ ဢၼ်ၼႆႉၼႆ ပိူၼ်ႈႁွင်ႉသင် မိူင်းတႆးႁဝ်း။ ယၢမ်ႈႁၼ်တႄႇၼႂ်းၸႃႇဢုၵ်ႉၵူၺ်း ဢမ်ႇႁူႉဝႃႈပိူၼ်ႈႁွင်ႉသင်။ မီးလိင်းသေၶႃႈၼႃႈ၊ လိင်းၼႆႉ ၵႂႃႇထၢႆႇၶႅပ်းႁၢင်ႈၸွမ်းမၼ်းၵေႃႈ လီႁၵ်ႉဝႆႉၼင်ႇၵဝ်ႇ ပေႃးထႃႈႁၢင်ႈလီႁၢင်ႈလီသေ ၼႆၶႃႈၼႃႈ ပဵၼ်သတ်းယူႇၵႂႃႇမူတ်း ပဵၼ်ၼူၵ်ႉတီႈဢၼ်ဢမ်ႇယၢမ်ႈႁၼ်ၶႃႈၼႃႈ မိူင်းႁဝ်းဢမ်ႇမီးၶႃႈယူႇၼေႃႈ သတ်းတီႈဢၼ်ႁႃယၢပ်ႇ။ ႁေး ၸွင်ႇမီးၽႂ်ႁူႉၸၵ်းၶႃႈ ဢၼ်ၼႆႉ။ ဢူဝ်း တူဝ်ၼႆႉမီးၽႂ်ႁူႉၸၵ်းၽွင်ႈ။ ယၢမ်ႈႁၼ်တႄႇၼႂ်းၵႃႇတူၼ်း ဢၼ်မၼ်းထိူင်းထိူင်းၶႃႈၼၼ်ႉၼႃႈ တႄႇဝႃႈ ၵႂၢမ်းတႆးတႄႉ ဢမ်ႇႁူႉဝႃႈ ပိူၼ်ႈႁွင်ႉသင် မိူင်းႁဝ်းၸိူင်ႉၼႆ။ ဢၼ်ၼႆႉၵေႃႈ တေမႃးတူၺ်းသိူဝ်ၶဝ်သတႅင်းၶဝ်ၼႆႉ။ ဢၼ်ၼႆႉၵေႃႈ တေမႃးတူၺ်းသိူဝ်သတႅင်းၼႆႉ ႁႂ်ႈႁဝ်းတူၺ်းၶဝ်ဝႃႈၼႆၼႃႈ။ ဢၼ်ၼႆႉၶႃႈ တေႁပ်ႉမိူဝ်ႈႁဝ်းတေၵႂႃႇတူၺ်းၵႃႇရႃႇဢူဝ်ႇၶႃႈၼၼ်ႉ ၵႃႇရႃႇဢူဝ်ႇၶေႃးယၢဝ်း။ တႄႇၵႂၢမ်းတႆးၼႆႉ ၶဝ်ႁွင်ႉၵႃႇရႃႇဢူဝ်ႇ ဢမ်ႇႁွင်ႉၵႃႇမူဝ်းၶႃႈၼႃႈ။ ၵႃႇရႃႇဢူဝ်ႇၶေႃးယၢဝ်းၼႆႉ ၵႃႇရႃႇဢူဝ်ႇ ဢမ်ႇၸႂ်ႈၵႂၢမ်းမၢၼ်ႈ။